26 တူဝ်။ ၼႆႉပဵၼ် သႅၼ်ႇတႅၼ်ႉ ဢၼ်လဵဝ်ၵူၺ်း၊ A B C တေႃႇထိုင် Z ပႃးမူတ်းဢၼ်ၼႆႉ ၼႃႇ။ ၼႆႉပဵၼ် A ၼႆႉ B ၼႆႉၼေႃႈ C ၼႆႉၼေႃႈ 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 ၵေႃႈမီး R U V W X Y Z Z ၵေႃႈမီးလၢႆ 40 ၼႆႉ Z ၸွင်ႇပႃးမူတ်း။ ၼႆႉၸဝ်ႈၶဝ်တႅမ်ႈဝႆႉ ပေႃးၸဝ်ႈၶဝ်ၽိုၵ်းပေႃႉၶွမ်ႇပိဝ်ႇတႃႇ ၸဝ်ႈၶဝ်လူဝ်ႇပေႃႉဢၼ်ၼႆႉ။ ပေႃးပေႃႉၼႆႉ A quick brown fox jumps over the lazy dog ပေႃႉဢၼ်ၼႆႉလီၼႃႇ A B C တေႃႇထိုင် Z ၼႆႉ ၸဝ်ႈၶဝ်လႆႈမူတ်းဢႃႈ။ ႁဝ်းလူဝ်ႇႁူႉလွၵ်းမိုဝ်းမၼ်းၼၼ်ႉၼႃႇ၊ ပေႃးဢမ်ႇႁူႉလွၵ်းမိုဝ်းမၼ်း ႁဝ်းပေႃႉၼႆႉ မၼ်းမႅၼ်ႈ။ A ၼႆႉ မၼ်းတေ ပေႃးၸဝ်ႈၶဝ်လႆႈသွၼ်ၶွမ်ႇပိဝ်ႇတႃႇမႃး တေလႆႈသွၼ်ထႅဝ်ၼႆႉထႅဝ်လဵဝ်ၵူၺ်း။ A quick brown fox jumps over the lazy dog. ပေႃးပေႃႉၼႆႉ တိၵ်းတိၵ်းၼႆတႄႉ လၢႆးမိုဝ်းဢၼ်ႁဝ်းပေႃႉ တူဝ်လိၵ်ႈဢင်းၵိတ်ႉၼႆႉ ႁဝ်းဝၢႆးမႃး ႁဝ်းတူၺ်းၶီးပွတ်ႉၼႆႉ ႁဝ်းပေႃႉၵေႃႈလႆႈ။ ၶႃႈႁဝ်းလႆႈၽိုၵ်းဢၼ်ၼႆႉဢေႃႈ။ ၼႆႉပဵၼ်ႁွင်ႉဝႃႈ ၽႅၼ်ႇထႅမ်ႇၼႆႉၼႃႇ၊ ၽႅၼ်ႇထႅမ်ႇဢင်းၵိတ်ႉ ၼႆႉ တူဝ်လိၵ်ႈဢင်းၵိတ်ႉတွင်းဝႆႉ။ ဢဝ်မႃးၼႆႉ ၶႃႈႁဝ်းထႅဝ်မႃး လႆႈမႃးထူပ်း ဢၼ်ၸဝ်ႈၶဝ်ၼႆႉၵေႃႈ မႃးႁူမ်ၸူမ်း ပၼ်ႁႅင်းၸဝ်ႈၶဝ် ႁႂ်ႈမီးဢဵၼ်မီးႁႅင်းၵႂႃႇ ဝၼ်းတၢင်းမိူဝ်းၼႃႈၼႆႉ ဝၼ်းတၢင်းသုတ်း ၵေႃႈတေႁႂ်ႈၸဝ်ႈၶူး ၼၼ်ႇတမႃႇလႃႇ ၼႆႉပဵၼ်ၸဝ်ႈသြႃႇၵျွင်းမႁႃႇပေႃးထိ ဝဵင်းၵဵင်းတုင် ႁဝ်းယၢမ်ႈၵႂႃႇႁဵၼ်းလိၵ်ႈၸွမ်းၵၼ်တီႈ ၺွင်ႇသူၺ်ႇ မၼ်းၸဝ်ႈယူႇၵျွင်းၵၢၼ်ႇၸီး ၶႃႈႁဝ်းသမ်ႉယူႇသူၺ်ႇၵူႇ ဝၢႆးၼႆႉ ၸဝ်ႈၶိုၼ်းမိူဝ်းႁဵၼ်းလိၵ်ႈတီႈဢိၼ်းသဵင်ႇ ၼေႃႈ ဢွင်ႇၵႂႃႇပုၼ်ႉၼႆႉ ၶိုၼ်းမိူဝ်းႁဵၼ်းထႅင်ႈမိူင်းသီႇႁူဝ်ႇ ၵေႃႈယဝ်ႉမႃး BMA ၼႆႉပဵၼ်ၸဝ်ႈသြႃႇယင်းၵူႈၸိူဝ်းလႆႈႁူႉၼႃႇ။ ဢၼ်တၢင်းသုတ်းၵေႃႈ သိုပ်ႇမိုတ်ႈပၼ်ၸဝ်ႈၶူး ၼၼ်ႇတမႃႇလႃႇႁဝ်း ပၼ်ၶေႃႈၶႆႈၸႂ် ပုၼ်ႈတႃႇလုၵ်ႈႁဵၼ်းၶဝ်မႂ်ႇႁဝ်းတီႈ ၽယႃးၵူႈသူၼႆႉသေၵမ်းၶႃႈ။